မႂ်ႇသုင်ၶႃႈ။ တပ်ႉသိုၵ်းဝႃႉသၢင်ႇပိ ၵျွင်းၽြႃးၶရိတ်ႉယၢၼ်ႇ သၢဝ်းဢွင်ႇတီႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ဝႃႉၼိဝ်းၸီႇလႅၼ်း တႅမ်ႈမွၵ်ႇၵၢဝ်ႇဝႃႈ တပ်ႉသိုၵ်းဝႃႉသၢင်ႇပိ ၵျွင်းၽြႃးၶရိတ်ႉယၢၼ်ႇ 20 လင်ပၢႆ ၼႂ်းၼႃႈတီႈၵုမ်းၵမ် ၼႂ်းၼၼ်ႉပႃး ဝဵင်းပၢင်သၢင်း ဝဵင်းၼႃးဝီး ဝဵင်းပွၵ်ႉ လႄႈ ပႃးၼႂ်းၼႃႈတီႈၵုမ်းၵမ် 171 ဢမ်ႇၼၼ် တပ်ႉသိုၵ်းဝႃႉတႂ်ႈ။ ၵဵဝ်ႇၵပ်းလွင်ႈလႆႈသၢင်ႇပိၵ်ႉ ၵျွင်းၽြႃးၸိူဝ်းၼၼ်ႉ ၽၢႆႇတၢင်းတပ်ႉသိုၵ်းဝႃႉလၢတ်ႈဝႃႈ ဢိင်ၼိူဝ်လႆႈၵူတ်ႇထတ်းထူပ်းႁၼ် မေႃသွၼ်ၸုမ်းၼိုင်ႈ ဢၼ်မီးၸိုဝ်ႈဝႃႈ ၸဝ်ႈမႄႈယေႇသုၶႄႇ ဢမ်ႇၼၼ် Chinese Jesu Sister ၶဝ်ႈမႃးတူင်ႉၼိုင် ပိုၼ်ၽႄႈၵႂၢမ်းသင်ႇသွၼ် ဢၼ်ၽိတ်းဢၼ်ၽူၼ် ပၼ်ၵူၼ်းဝၢၼ်ႈ လႄႈ ပဵၼ်လွင်ႈယႃႉၵဝ်းလွင်ႈငမ်းယဵၼ် ႁဵတ်းႁႂ်ႈၵၢၼ်မိူင်းသုၵ်ႉယုင်ႈ။ ဝႃႉၼိဝ်းၸီႇလႅၼ်း ႁၢႆးငၢၼ်းၵႂႃႇဝႃႈ ဢွၼ်တၢင်းတေသၢင်ႇပိၵ်ႉ ၵျွင်းၽြႃးၶရိတ်ႉယၢၼ်ႇၼၼ်ႉ တပ်ႉသိုၵ်းဝႃႉ လႆႈၺွပ်းၽူႈၵွၼ်းၵျွင်း လႄႈ မေႃသွၼ်ၽၢႆႇသႃႇသၼႃႇ ၼႂ်းဝဵင်းၼႃးဝီး။ ၼႂ်းၸိူဝ်းၽူႈထုၵ်ႇၺွပ်းၼၼ်ႉ တႃႇၼိုင်ႈၵေႃႉ လုၵ်ႉမႃးတၢင်းမိူင်းၶႄႇၼႆလႄႈ လႆႈသၢင်ႇပိၵ်ႉ ၵျွင်းၽြႃးၶရိတ်ႉယၢၼ်ႇ ၸဵတ်းဢွင်ႈတီႈ ၼႂ်းဝဵင်းၼႃးဝီး။ ဝၢႆးသေ ၵူတ်ႇထတ်းတွင်ႈထၢမ်ယဝ်ႉ လႆႈသင်ႇသိုပ်ႇပိၵ်ႉထႅင်ႈ လၢႆလၢႆဢွင်ႈတီႈ ၼႂ်းသၢမ်ပိုၼ်ႉတီႈ။ ၵဵဝ်ႇၵပ်းလွင်ႈၼႆႉ ၸွမ်းၼင်ႇသိုဝ်ႇၶၢဝ်ႇဝႃႉၼိဝ်းၸီႇလႅၼ်း တႅမ်ႈမွၵ်ႇၵႂႃႇဝႃႈ ပေႃးၸဝ်ႈၼႃႈတီႈတပ်ႉသိုၵ်းဝႃႉ ၸႅတ်ႈထတ်းထွင်ႁူႉၵေႃႉဢွၼ်ႁူဝ် လႄႈ ၵူၼ်းၸိူဝ်းၶဝ်ႈႁူမ်ႈႁဵတ်းၸွမ်းတင်းမူတ်းယဝ်ႉၸိုင် တေပၼ်ၶႂၢင်ႉႁႂ်ႈမႃးပိုတ်ႇၽုၺ်ႇပၼ်ၶိုၼ်းယူႇ။ မိူဝ်ႈၶိုၼ်းဝၼ်းထီႉ 14 လိူၼ်ထူၼ်ႈ 8 ဢူးၺီႇလၢၼ်ႇ ႁူဝ်ၼႃႈၽၢႆႇၵပ်းသိုပ်ႇတပ်ႉသိုၵ်းဝႃႉ ဢၼ်မီးလုမ်းတီႈဝဵင်းလႃႈသဵဝ်ႈ ၼႂ်းၸၼ်ႉသိုၵ်းၽူႈၶၢၼ်ပၢၵ်ႇ တပ်ႉသိုၵ်းဝႃႉ လႆႈတႅမ်ႈတၢင်ႇၼိူဝ်ၾဵတ်ႉသ်ပုၵ်ႉသုၼ်ႇတူဝ်ဝႃႈ ၸွမ်းၼင်ႇမီးသိုဝ်ႇၶၢဝ်ႇ ပေႃႈမႄႈၵူၼ်းမိူင်းထၢမ်ၶဝ်ႈမႃးတင်းၼမ် ၵဵဝ်ႇၵပ်းလွင်ႈသၢင်ႇပိၵ်ႉ ၵျွင်းၽြႃးၶရိတ်ႉယၢၼ်ႇၵမ်ႈၽွင်ႈ ၼႂ်းၼႃႈတီႈၵုမ်းၵမ်တပ်ႉသိုၵ်းဝႃႉၼၼ်ႉ ယွၼ်းသပ်းလႅင်းၼႄၼင်ႇၼႆ။ ၼိုင်ႈ ၼႂ်းပိုၼ်ႉတီႈပူၵ်းပွင်ၸိူဝ်ႉၸၢတ်ႈၸၢဝ်းၶိူဝ်းဝႃႉ မီးမၢႆမီႈဝႃႈ ယုမ်ႇယမ်သႃႇသၼႃႇလႆႈလွတ်ႈလွတ်ႈလႅဝ်းလႅဝ်း။ သွင် ႁဝ်းလႆႈႁပ်ႉသၢႆၶၢဝ်ႇၼွၵ်ႈမိူင်းပၼ်ၽၢင်ႉမႃးဝႃႈ မီးၵူၼ်းၸုမ်းၼိုင်ႈၶဝ်ႈမႃးၼႂ်းပိုၼ်ႉတီႈပူၵ်းပွင်ၸိူဝ်ႉၸၢတ်ႈဝႃႉလႄႈ ဢဝ်ၵႂၢမ်းသွၼ်ၽိတ်းၽိတ်းမႃးပိုၼ်ၽႄႈ မိူၼ်ၼင်ႇ ပေႃးဢမ်ႇယူႇလီၼၢဝ် ဢမ်ႇလူဝ်ႇၵိၼ်ယႃ ၵႂႃႇႁႃသြႃႇဝုၼ်ႇၵေႃႈလႆႈ ၽြႃးၸဝ်ႈတေယႃပၼ်ႁႂ်ႈႁၢႆၵႂႃႇႁင်းၵူၺ်း။ သၢမ် ႁဝ်းဢမ်ႇပၼ်ၶႂၢင်ႉႁႂ်ႈၵူၼ်းၽၢႆႇၼွၵ်ႈ ၵူၼ်းယူႇၼွၵ်ႈပိုၼ်ႉတီႈၵုမ်းၵမ် ၶဝ်ႈမႃးပိုၼ်ၽႄႈသႃႇသၼႃႇ ၼင်ႇၽိတ်းမၢႆမီႈ။ သီႇ လွင်ႈသၢင်ႇပိၵ်ႉၵျွင်းၽြႃးၸူဝ်ႈၶၢဝ်း ၼႂ်းလၢႆဢွင်ႈတီႈၼၼ်ႉ ထုၵ်ႇလႄႈမၢၼ်ႇမႅၼ်ႈၸွမ်းမၢႆမီႈ လႄႈ ၵျွင်းၽြႃးၸိူဝ်းၼၼ်ႉ တေၶိုၼ်းပိုတ်ႇလႆႈၶိုၼ်းယူႇ ဝၢႆးလင်ၵူတ်ႇထတ်းလႄႈ ၵိုတ်းယိုတ်းလႆႈၸုမ်းတူင်ႉၼိုင် ပိုၼ်ၽႄႈၵႂၢမ်းသွၼ်သႃႇသၼႃႇ ၽိတ်းၽိတ်းၽူၼ်ၽူၼ်တင်းမူတ်း။ ၵဵဝ်ႇၵပ်းလွင်ႈၼႆႉ သိုဝ်ႇၶၢဝ်ႇလၢႆလၢႆသိုဝ်ႇၵေႃႈ ႁၢႆးငၢၼ်းဝႃႈ ၼႂ်းၵႄႈၵၢင်ပီ 2018 ထိုင် 2019 ၼၼ်ႉၵေႃႈ တပ်ႉသိုၵ်းဝႃႉ ယၢမ်ႈၸႂ်ႉဢမ်းၼၢတ်ႈသေ သင်ႇပိၵ်ႉၵျွင်းၽြႃးၶရိတ်ႉယၢၼ်ႇ ၽိတ်းမၢႆမီႈလၢႆလၢႆဢွင်ႈတီႈမိူၼ်ၵၼ် လႄႈ ၺွပ်းတင်းၵူၼ်းဢွၼ်ႁူဝ် လႄႈ မေႃသွၼ်တင်းၼမ်ၼႆယဝ်ႉ။